မႂ်ႇသုင်ထိုင်ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်းဝၼ်းထီႉ 28 လိူၼ်ထူၼ်ႈ 12 ပီ 2022 သေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇ ၾႆးၾႃႉၵမ်းၵမ်းၶၢတ်ႇလႄႈ ၵူၼ်းၼႂ်းဝဵင်းတၢင်ႉယၢၼ်း ႁူပ်ႉတၢင်းယၢပ်ႇ ၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ်ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ၼႂ်းၸႄႈဝဵင်းတၢင်ႉယၢၼ်း ၾႆးၾႃႉၵမ်းၵမ်းၶၢတ်ႇ ၵူၼ်းမိူင်းၸိူဝ်းႁႃၵိၼ်လဵင်ႉတွင်ႉလႄႈ မႄႈၸဝ်ႈႁိူၼ်း ဢွၼ်ၵၼ်ယၢပ်ႇၽိုတ်ႇတႃႇႁုင်ၵိၼ်လႄႈ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ။ ၽၢႆႇတၢင်းၾႆးၾႃႉၸႄႈဝဵင်း ပိုၼ်ၽၢဝ်ႇဝႃႈ တေပၼ်ၸွမ်းၶၢဝ်းယၢမ်းၼႆသေတႃႉ ဢမ်ႇပၼ်မႃးၼင်ႇပိုၼ်ၽၢဝ်ႇဝႆႉလႄႈ ၵူၼ်းမိူင်းဢမ်ႇၸၢင်ႈႁဵတ်းၵၢၼ် ၵုမ်ႇလႆႈပႂ်ႉၶၢဝ်းယၢမ်းၾႆးမႃးၶိုၼ်း။ ၵူၼ်းတၢင်ႉယၢၼ်းလၢတ်ႈဝႃႈ မၢင်သၢႆၵေႃႈပၼ်ၾႆးႁိုင်ႁိုင်သေ မၢင်သၢႆၵေႃႈၾႆးဢမ်ႇမႃးပဵၼ် 2 ဝၼ်းၵေႃႈမီး။ ပေႃးၾႆးမႃးႁႅင်းၾႆးဢမ်ႇမၢၼ်ႇ ၶိုၼ်ႈၶိုၼ်ႈလူင်းလူင်း တိုၵ်ႉတေတၢင်ႇႁႅင်းၾႆးယူႇၵေႃႈ ၾႆးသမ်ႉပေႃးၶၢတ်ႇၵႂႃႇၶိုၼ်းယဝ်ႉ ၸိူင်ႉၼႆၵေႃႈမီးဝႃႈၼႆ။ ၾႆးၾႃႉဢမ်ႇမႃးမၢၼ်ႇလႄႈ ၵူၼ်းဢၼ်ၸႂ်ယႂ်ႇၾႆးၾႃႉၼႂ်းၵၢၼ်ႁႃၵိၼ်လဵင်ႉတွင်ႉ မိူၼ်ၼင်ႇ လၢၼ်ႉမႄးလူတ်ႉၵႃး၊ ၵၢၼ်ယဵပ်ႉၶူဝ်း၊ လၢၼ်ႉၵႅတ်းၶူၼ်ႁူဝ်၊ လၢၼ်ႉၶဝ်ႈၽၵ်းလႄႈ တၢင်းၵိၼ်ယဵၼ်ၸိူဝ်းၼႆႉ လႆႈပၼ်ႇၸၢၵ်ႈၾႆးသေႁဵတ်းၵၢၼ်။ ၵႃႈၼမ်ႉမၼ်းၸၢၵ်ႈသမ်ႉၶၢၼ်သုင်လႄႈ ငိုၼ်းၶဝ်ႈၵေႃႈငိုၼ်းဢွၵ်ႇဢမ်ႇၽဵင်ႇၵၼ်။ ပူႇတိုၼ်းလၢင်းလႄႈ ၵမ်ႈၽွင်ႈၵေႃႈ လႆႈပိၵ်ႉၵၢၼ်ပိၵ်ႉငၢၼ်းၵႂႃႇၵေႃႈမီး။ ဢၼ်ပဵၼ်မႄႈၸဝ်ႈႁိူၼ်းၵေႃႈ ဢမ်ႇလႆႈလပ်းလႆႈၼွၼ်း ၵုမ်ႇလႆႈပႂ်ႉၶၢဝ်းၾႆးမႃးတႃႇတင်ႈၼမ်ႉႁုင်ၶဝ်ႈ၊ မၢင်ႁိူၼ်းလႆႈလုၵ်ႉႁုင်ၶဝ်ႈ ၶၢဝ်းတဵင်ႈၶိုၼ်းၸိူဝ်းၼႆႉလူးၵွၼ်ႇ။ ၵူၼ်းတၢင်ႉယၢၼ်းလၢတ်ႈၼင်ႇၼႆ။ လွင်ႈတၢင်းယၢပ်ႇၽိုတ်ႇၵူၼ်းမိူင်းၼႆႉ တၢင်ႇလၢတ်ႈတီႈၸဝ်ႈၼႃႈတီႈ ၽၢႆႇၽွင်းငမ်း ၽၢႆႇၸႅၵ်ႇၸၢႆႇၾႆးၾႃႉယူႇသေတႃႉ ဢမ်ႇမီးႁွင်ႈၵၢၼ်ၽၢႆႇလႂ် ႁပ်ႉပုၼ်ႈၽွၼ်းၵႄႈလိတ်ႈပၼ်သေၵမ်း။ ၵူၼ်းတၢင်ႉယၢၼ်းလၢတ်ႈၼင်ႇၼႆ။ ယၢမ်းလဵဝ်ၼႂ်းမိူင်းႁူမ်ႈတုမ်ၼႆႉ ၾႆးၾႃႉဢမ်ႇမႃးမၢၼ်ႇ ၶႂ်ႈဝႃႈၵူႈဝဵင်း။ လွင်ႈၼႆႉပဵၼ်ၶၢဝ်ႇယႂ်ႇ ၵူၼ်းမိူင်းၶၢင်းပွင်ႉၼမ်ယူႇသေတႃႉ သိုၵ်းမၢၼ်ႈဢမ်ႇသူၼ်ၸႂ်လႄႈ ဢမ်ႇၵႄႈလိတ်ႈပၼ်သင်။ ဢေႃႈၶႃႈ လိုၼ်းသုတ်းၵေႃႈ ၶႃႈယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၶၢတ်ႇၶလိပ်ႉဝီႇတီႇဢူဝ်ႇၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၼႆၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။